ဢေႃႈၶႃႈ မိူဝ်ႈၼႆႉ တေဢွၼ်မႃးတူၺ်း လၢႆးႁဵတ်းမေႃႈၼႆႉၶႃႈၼႃႈ။ မေႃႈတၢၼ်ႇမိူင်းႁဝ်းၼၼ်ႉၶႃႈၼေႃႈ။ ပိူၼ်ႈဢဝ်ဢႅပ်ႇၸိူင်ႉၼႆၶႃႈၼႃႈ၊ ဢႅပ်ႇၼမ်ႉသူမ်ႈၼမ်ႉဝၢၼ်ႁဝ်း ဢႅပ်ႇပီႇယႃႇႁဝ်းၸိူင်ႉၼႆၶႃႈၼေႃႈ၊ တီႈပဵၼ်တၢၼ်ႇၼၼ်ႉၶႃႈၼႃႈ။ တီႈပိူၼ်ႈမႃးႁႃသိုဝ်ႉယူႇတီႈမိူင်းႁဝ်းၸိူင်ႉၼႆၶႃႈၼေႃႈ။ ပိူၼ်ႈဢဝ်ၵႂႃႇႁဵတ်းသင်ၼႆၶႃႈၼႃႈ၊ မၢင်ၵေႃႉၵေႃႈႁူႉယဝ်ႉ မၢင်ၵေႃႉၵေႃႈတေဢမ်ႇပႆႇႁူႉၼႆၶႃႈၼႃႈ။ မၼ်းႁဵတ်းလၢႆလၢႆမဵဝ်းၼႃႇၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈ တေပဵၼ်လၢႆးႁဵတ်းမေႃႈၼႆၶႃႈၼႃႈ၊ မေႃႈတီႈႁဝ်းၸႂ်ႉတိုဝ်းယူႇၸိူင်ႉၼႆၶႃႈ၊ တီႈႁဝ်းၸႂ်ႉႁုင်ၶဝ်ႈႁုင်ၽၵ်းယူႇၸိူင်ႉၼႆၶႃႈၼႃႈ။ ပိူၼ်ႈမီးႁဵတ်းႁိုဝ်ၼႆၶႃႈၼႃႈ၊ ႁဝ်းၵေႃႈႁဵတ်းလႆႈၼႆၶႃႈၼေႃႈ။ ၵေႃႈၼႆၶႃႈ ၸႂ်ႈလႆႈပိုတ်ႇႁူင်းပေႃႇရိသတ်း ဢမ်ႇလႆႈပိုတ်ႇၶွမ်ႇပၼီႇႁၢင်ႈၼႆၶႃႈၼႃႈ။ ဢၼ်ၼႆႉၵေႃႈ သိုဝ်ႉမႃးယဝ်ႉၵေႃႈ ႁဵတ်းၼႄတၼ်းတႃ ႁဵတ်းၼႄသိုဝ်ႈသိုဝ်ႈၼႆၶႃႈၼေႃႈ။ ၼႆၶႃႈၼႃႈ။ ၶဝ်မႃးလေႃႇႁႂ်ႈမၼ်းမႆႈ ႁႂ်ႈမၼ်းၸိူမ်းၼႆၶႃႈၼေႃႈ။ ၼႆၶႃႈၼႃႈ။ ယဝ်ႉၵေႃႈ ဢဝ်မႃးလေႃႇသႂ်ႇၼႂ်းထၢင်ၸိူင်ႉၼႆၶႃႈၼေႃႈ။ ၼႆၶႃႈၼႃႈ။ ယဝ်ႉၵေႃႈ ပိုတ်ႇတူၺ်းၶႃႈၼႃႈ။ မိူဝ်ႈမၼ်းယဝ်ႉ တေပဵၼ်ႁိုဝ်ၼႆၶႃႈၼႃႈ။ ၼႆၶႃႈ။ ၵေႃႈ ၵူၼ်းမႃးတူၺ်း မႃးလဵပ်ႈႁဵၼ်းၵေႃႈ တင်းၼမ်တင်းလၢႆၼႆၶႃႈၼေႃႈ။ ၵေႃႈၼႆၶႃႈ ၵေႃႈႁၼ်ယဝ်ႉၼႆၶႃႈၼႃႈ။ ၵေႃႈဢွၵ်ႇမႃးၼႄ ပဵၼ်တၢင်းႁူႉတၢင်းႁၼ်ၼႆၶႃႈၼေႃႈ။ ၵေႃႈၼႆၶႃႈ မႃးတူၺ်းၸွမ်းၵၼ်ၶႃႈၼႃႈ။ ၼႆၶႃႈ တၢင်း ဢၼ်ၼႆႉ တေပဵၼ်တၢင်းၵူၼ်ႈၼႃႈၶႃႈၼႃႈ။ ၶဝ်ၵေႃႈမႃးမီး ႁႂ်ႈမၼ်းပဵင်းၸိူင်ႉၼႆၶႃႈၼေႃႈ။ တၢင်းတီႈၶဝ်ထွၵ်ႇလူင်းၼႃႈၶႃႈၼႃႈ။ ၼႆၶႃႈ ၵူၼ်းမႃးလဵပ်ႈႁဵၼ်းၵေႃႈ ၼမ်ၼႃႇၶႃႈၼႃႈ။ ပိူၼ်ႈမႃးတူၺ်း ပိူၼ်ႈမႃးလဵပ်ႈႁဵၼ်းၼႆၶႃႈၼႃႈ။ ၼႆၶႃႈ ၶဝ်တေလေႃႇသႂ်ႇၼႂ်းၸိူင်ႉၼႆၶႃႈၼေႃႈ။ ၼႆၶႃႈၼႃႈ။ လေႃႇတေပဵၼ်မေႃႈႁုင်ၶဝ်ႈမႃးၵမ်းလဵဝ်ၶႃႈၼႃႈ။ ၶဝ်မႃးမီးၶွၵ်ႈၶွၵ်ႈတီႈၵူၼ်ႈမၼ်းၼႆႉၶႃႈၼႃႈ။ ၵွပ်ႈပိူဝ်ႈဝႃႈ ပဵၼ်တီႈလေႃႇသႂ်ႇမၼ်းၶႃႈၼေႃႈ။ မၼ်းတေဢမ်ႇပေႃးတႅတ်ႈတီႈၼႆၶႃႈၼႃႈ။ ၵေႃႈၼႆၶႃႈ တေလႆႈမေႃႈမႃးၸိူင်ႉၼႆၶႃႈၼႃႈ။ ၼၼ်ႉၶႃႈ ပိူင်မၼ်းၶႃႈၼႃႈ။ ယဝ်ႉၵေႃႈ ၶဝ်ၵေႃႈတေမီး ၼမ်ႉဢီႈသင်ၵေႃႈဢမ်ႇႁူႉၶႃႈၼႃႈ။ ႁဵတ်းႁႂ်ႈမၼ်းၵတ်းႁႃႉ ဢမ်ႇၼၼ်ၵေႃႈ ၼမ်ႉသုပ်းမၼ်းဢီႈသင်ၵေႃႈဢမ်ႇႁူႉၶႃႈၼေႃႈ။ ၶဝ်ၵေႃႈမႃးၸဵတ်ႉမႃးထူၸိူင်ႉၼႆၶႃႈၼႃႈ။ ၼႆၶႃႈ။